ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင် ပီႈပီႈပႃႈပႃႈ ၼွင်ႉၼွင်ႉၶဝ် ၵူႈၵေႃႉ ၵူႈတီႈ ၵူႈလႅၼ်ၶႃႈၼေႃႈ။ ဢေႃႈၶႃႈ မႃးၶႃႈၼေႃႈ မႃးႁဵၼ်းလိၵ်ႈၶႄႇၸွမ်းၵၼ် ဝၼ်းၼႆႉ ဝၼ်းဢွတ်ႇၶႃႈ ဝၼ်းၶေႃႈသွင်ၶေႃႈၼႆႉၶႃႈၼေႃႈ။ ဢေႃႈၶႃႈ တၼ်းၶိုၼ်းလႄႈၵေႃႈ မႃးႁဵၼ်းၼႃႇၸွမ်းၵၼ် ဝၼ်းၼႆႉ ဝၼ်းဢွတ်ႇၶႃႈၼေႃႈ။ ဢေႃႈၶႃႈ မႃးၶႃႈၼေႃႈ ၼႃႈၼိုင်ႈၶႃႈၼေႃႈ။ သိုဝ်ႇတိူဝ်း သိုဝ်ႇတိူဝ်း သိုဝ်ႇ သိုဝ်ႇတိူဝ်းၼႆၶႃႈၼေႃႈ။ သိုဝ်ႇတိူဝ်း သိုဝ်ႇတိူဝ်း သိုဝ်ႇၼႆၶႃႈၼေႃႈ။ သိုဝ်ႇ တူဝ်ၼႆႉ တူဝ်ၼႆႉ မိူၼ်ၵၼ်ၶႃႈၼေႃႈ။ သိုဝ်ႇတိူဝ်း သိုဝ်ႇတိူဝ်း ၸႂ်ယဝ်ႉၼႆၶႃႈၼေႃႈ။ ၵႂၢမ်းတႆးပွင်ႇဝႃႈ ၸႂ်ယဝ်ႉၼႆၶႃႈၼေႃႈ။ သိုဝ်ႇတိူဝ်း သိုဝ်ႇၼႆၶႃႈၼေႃႈ။ ၸႂ်ယဝ်ႉၼႆၶႃႈၼေႃႈ။ ပူႇသိုဝ်ႇ ပူႇသိုဝ်ႇၼႆၶႃႈၼေႃႈ။ ပူႇသိုဝ်ႇ ဢမ်ႇၸႂ်ႈၼႆၶႃႈၼေႃႈ။ ဢမ်ႇၸႂ်ႈၼႆၶႃႈၼေႃႈ။ ပူႇသိုဝ်ႇ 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 ဢမ်ႇၸႂ်ႈၼႆၶႃႈၼေႃႈ။ မိင်းပၢႆႇလိူဝ်ႇၼႆၶႃႈၼေႃႈ။ မိင်းပၢႆႇလိူဝ်ႇၼႆၶႃႈၼေႃႈ။ မိင်းပၢႆႇလိူဝ်ႇ မိင်းပၢႆႇလိူဝ်ႇၼႆၶႃႈၼေႃႈ။ မိင်းပၢႆႇလိူဝ်ႇ ၶဝ်ႈၸႂ်ယဝ်ႉၼႆၶႃႈၼေႃႈ။ ၵႂၢမ်းတႆးပွင်ႇဝႃႈ ၶဝ်ႈၸႂ်ယဝ်ႉၼႆၶႃႈၼေႃႈ။ မိင်းပၢႆႇလိူဝ်ႇ ၶဝ်ႈၸႂ်ယဝ်ႉၼႆၶႃႈၼေႃႈ။ ထႅင်ႈၵမ်းၶႃႈၼေႃႈ။ သိုဝ်ႇတိူဝ်း သိုဝ်ႇၼႆၶႃႈၼေႃႈ။ ၵႂၢမ်းတႆးပွင်ႇဝႃႈ ၸႂ်ယဝ်ႉၼႆၶႃႈၼေႃႈ။ ပူႇသိုဝ်ႇၼႆၶႃႈၼေႃႈ။ ပူႇသိုဝ်ႇ ပူႇသိုဝ်ႇ ၵႂၢမ်းတႆးပွင်ႇဝႃႈ ဢမ်ႇၸႂ်ႈၼႆၶႃႈၼေႃႈ။ မိင်းပၢႆႇလိူဝ်ႇ မိင်းပၢႆႇလိူဝ်ႇ ၶဝ်ႈၸႂ်ယဝ်ႉ ၶဝ်ႈၸႂ်ယဝ်ႉၼႆၶႃႈၼေႃႈ။ ထႅင်ႈၵမ်းၶႃႈၼေႃႈ။ သိုဝ်ႇတိူဝ်း သိုဝ်ႇ ၸႂ်ယဝ်ႉၼႆၶႃႈၼေႃႈ။ ပူႇသိုဝ်ႇၼႆၶႃႈၼေႃႈ။ ဢမ်ႇၸႂ်ႈၼႆၶႃႈၼေႃႈ။ မိင်းပၢႆႇလိူဝ်ႇ ၶဝ်ႈၸႂ်ယဝ်ႉၼႆၶႃႈ။ ဢေႃႈ မႃးတီႈၼႃႈသွင်ၼႆၶႃႈၼေႃႈ။ ပူႇမိင်းပၢႆႇ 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 ဢမ်ႇၶဝ်ႈၸႂ်။ ပူႇမိင်းပၢႆႇ ၵႂၢမ်းတႆးပွင်ႇဝႃႈ ဢမ်ႇၶဝ်ႈၸႂ်ၼႆၶႃႈၼေႃႈ။ ဢမ်ႇၶဝ်ႈၸႂ်ၼႆၶႃႈ။ ပူႇမိင်းပၢႆႇ ပူႇမိင်းပၢႆႇ ဢမ်ႇၶဝ်ႈၸႂ်ၼႆၶႃႈၼေႃႈ။ သိင်ႇ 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 လႆႈ လႆႈဢေႃႈ။ မိူၼ်ၸိူင်ႉဝႃႈ ၵႂၢမ်းတႆးပွင်ႇဝႃႈ ဢၼ်ၶဝ်တေထၢမ်ဝႃႈ လႆႈဢေႃႈႁႃႉ ႁဝ်းၵေႃႈဝႃႈ လႆႈဢေႃႈ ဢူဝ်ႇၶေႇ ၸိူင်ႉၼႆၶႃႈၼေႃႈ။ ပူႇသိင်ႇ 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 ၵႂၢမ်းတႆးတေပွင်ႇဝႃႈ ဢမ်ႇလႆႈ လႆႈႁႃႉ ဢမ်ႇလႆႈႁႃႉၼႆ ဢၼ်မၼ်းၸိူင်ႉၼႆၶႃႈၼေႃႈ။ ဢမ်ႇလႆႈၼႆၶႃႈၼေႃႈ။ ပူႇသိင်ႇၼႆၵေႃႈ ဢမ်ႇလႆႈၼႆၶႃႈ။ ပူႇမိင်းပၢႆႇ ပူႇမိင်းပၢႆႇ ဢမ်ႇၶဝ်ႈၸႂ်ၼႆၶႃႈၼေႃႈ။ သိင်ႇ သိင်ႇ လႆႈ လႆႈ ဢူဝ်ႇၶေႇ ၼႆဝႃႈၶႃႈၼေႃႈ။ ပူႇသိင်ႇ ပူႇသိင်ႇ ဢမ်ႇလႆႈၼႆၶႃႈၼေႃႈ။ ပူႇမိင်းပၢႆႇ ပူႇမိင်းပၢႆႇ ဢမ်ႇၶဝ်ႈၸႂ်ၼႆၶႃႈၼေႃႈ။ သိင်ႇ သိင်ႇ လႆႈ ဢူဝ်ႇၶေႇ ၼႆၶႃႈၼေႃႈ။ ပူႇသိင်ႇ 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 ဢမ်ႇလႆႈၼႆၶႃႈၼေႃႈ။ ဢေႃႈၶႃႈ ထႅင်ႈၵမ်းၶႃႈၼေႃႈ။ ပူႇမိင်းပၢႆႇ ဢမ်ႇၶဝ်ႈၸႂ်ၼႆၶႃႈၼေႃႈ။ သိင်ႇ လႆႈ ဢူဝ်ႇၶေႇ ၼႆၶႃႈၼေႃႈ။ မိူၼ်ၶဝ်ထၢမ်ဝႃႈ လႆႈႁႃႉ ဢမ်ႇလႆႈႁႃႉၼႆဝႃႈ သိင်ႇၼႆၵေႃႈ ဝႃႈ ပေႃးတေဝႃႈလႆႈၼႆၵေႃႈ သိင်ႇၼႆၼႃႇၶႃႈၼေႃႈ။ ဝႃႈဢမ်ႇလႆႈၼႆၵေႃႈ ပူႇသိင်ႇၼႆၶႃႈၼေႃႈ။ ပူႇသိင်ႇၼႆၵေႃႈ ဢမ်ႇလႆႈၼႆၶႃႈၼႃႇၶႃႈၼေႃႈ။ ဢေႃႈၶႃႈ ပေႃးဝႃႈၽႂ်ၶႂ်ႈသွၼ်လိၵ်ႈၶႄႇၶႃႈၼေႃႈ ဝႃႈတေသွၼ်လၢႆၶႃႈၼေႃႈ သွၼ်တီႈၼႃႈၾဵတ်ႉပုၵ်ႉ ၼႃႈယူႇထုပ်ႉၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ယႃႇပေလိုမ်းၵူတ်းတိတ်းတၢမ်း ယႃႇပေလိုမ်းၵူတ်းသျႄး ပၼ်ႁႅင်းၵၼ် ဝၼ်းၼႆႉ ပၼ်ဢွတ်ႇၶႃႈၼေႃႈ။ ဢေႃႈၶႃႈ ယိၼ်းလီႁပ်ႉတွၼ်ႈ ၵူႈၵေႃႉ ၵူႈတီႈ ၵူႈလႅၼ်ၶႃႈၼေႃႈ။ ယဝ်ႉၵေႃႈ ပပ်ႉလိၵ်ႈၶႄႇ ပေႃးဝႃႈ ပေႃးသူၼ်ၸႂ်ၼႆၵေႃႈ ၶႂ်ႈလႆႈၼႆၵေႃႈ တွင်ႈတၵ်ႉမႃးထၢမ်လႆႈၶႃႈၼေႃႈ။ ၶၢႆဝႆႉပၼ်ယူႇၶႃႈ။ တႄႉတီႈၼၼ်ႈၼႆႉ ဢမ်ႇမီးၼႆၶႃႈၼေႃႈ။ ဢမ်ႇမီးတူဝ်သဵင်ဢွၵ်ႇလိၵ်ႈ ၵႂၢမ်းတႆးဝႆႉပၼ်ၼႆၶႃႈၼေႃႈ။ တႄႉတီႈၼႂ်းပပ်ႉတႄႉ မီးဝႆႉပၼ်ယူႇၶႃႈၼေႃႈ တီႈသဵင်ဢွၵ်ႇၵႂၢမ်းတႆးမၼ်းၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၵူႈၵေႃႉၶႃႈၼေႃႈ တီႈမႃးႁဵၼ်းၼႃႇၸွမ်းၵၼ် ဝၼ်းၼႆႉ ဝၼ်းၼေႃႈၶႃႈ။ မႂ်ႇသုင်ၵူႈၵေႃႉၶႃႈ။